ဢၼ်ဝႃႈၼၼ်ႉ ၽႂ်ပဵၼ်ၵေႃႉတႅပ်းတတ်းၶႃႈ။ ယႃႇပေထၢင်ႇလဵၵ်ႉတူဝ်ၸဝ်ႈၵဝ်ႇဝႃႈ ၵဝ်ၵိူတ်ႇမႃးၸၢတ်ႈပၢၼ်ၼႆႉ ၽၢၼ်တႄႉ ဢူႈမႄႈၵေႃႈဢမ်ႇမၢၵ်ႈမီး။ ထူၼ်ႈၼိုင်ႈ ႁႂ်ႈၸႅတ်ႈတူၺ်းတူဝ်ၸဝ်ႈၵဝ်ႇ ဝႃႈဝၼ်းမိူဝ်ႈၼႆႉ ႁဝ်းၽၢၼ်တႄႉႁႃႉ။ ၵၢၼ်မီးငိုၼ်းၶမ်းဢေႇ မီးငိုၼ်းၶမ်းၼမ် ဢမ်ႇမိူၼ်ပိူၼ်ႈသေတႃႉၵေႃႈ ၽႂ်ၵေႃႉတႅပ်းတတ်း ဢမ်ႇၸႂ်ႈပိူၼ်ႈၶႃႈ၊ တေပဵၼ်တူဝ်ႁဝ်းၵူၺ်းၼင်ႇၵဝ်ႇဝႃႈ။ ၵၢၼ်ၽၢၼ်မၼ်းတေပဵၼ်ၵွပ်ႈႁဝ်းဝူၼ်ႉ ၵွပ်ႈႁဝ်းၵႂႃႇတႅၵ်ႈၼိူင်းၵူၼ်းဢၼ်ပိူၼ်ႈမၢၵ်ႈမီး လိူဝ်သေႁဝ်းၼၼ်ႉၵူၺ်းဝႃႈ။ ဝႃႈတႄႉတႄႉ တူဝ်ႁဝ်းမီးၵူႈသမ်ႇၵူႈပိူင်၊ ၶႃၵေႃႈမီး ႁူၵေႃႈမီး တႃၵေႃႈမီး ဢမ်ႇလူႉ ဢမ်ႇၵွႆ ဢမ်ႇပင်း။ ဢၼ်ၼႆႉယဝ်ႉၶႃႈ ႁဝ်းမီးလိူဝ်ပိူၼ်ႈ။ ယေႃးၵႃႇၵေႃႈႁဝ်းဢမ်ႇပဵၼ်၊ ၵိၼ်ႇသႃႇၵေႃႈႁဝ်းဢမ်ႇပဵၼ်။ ထိုင်ဝႃႈႁဝ်းဢမ်ႇမီးငိုၼ်းၶမ်း ဢမ်ႇမီးၵႃးယႂ်ႇ ဢမ်ႇမီးႁိူၼ်းမႂ်ႇ သင်ၸိူဝ်းၼၼ်ႉ ဢၼ်ႁဝ်းဝူၼ်ႉဝႃႈႁဝ်းၵွတ်ႇၽၢၼ် ႁႂ်ႈၸႅတ်ႈတူၺ်းလီလီ တေလႆႈႁူႉဝႃႈႁဝ်းယင်းမီး ဢၼ်ပိူၼ်ႈဢမ်ႇမီး။ ဝၼ်းမိူဝ်ႈၼႆႉ ၵွပ်ႈသင်ၼႆ ႁဝ်းတုၵ်ႉၶယၢပ်ႇၽိုတ်ႇ ႁဝ်းၵၢင်ယူႇၼၼ်ႉ ၵွပ်ႈႁဝ်းဝူၼ်ႉ ၵွပ်ႈႁဝ်းဢမ်ႇပဵင်းပေႃး ဢၼ်ၶႂ်ႈလႆႈၶႂ်ႈပဵၼ်။ ႁဝ်းထၢင်ႇတူဝ်ၸဝ်ႈၵဝ်ႇဝႃႈ ႁဝ်းၵွတ်ႇၽၢၼ် ၵၢၼ်မႅင်ႇဢွၵ်ႇၼႂ်းမၢၵ်ႇႁူဝ်ၸႂ်လႄႈပၢႆးဝူၼ်ႉ ဢၼ်ဝႃႈတၢင်းၽၢၼ်လႄႈတၢင်းၶႂ်ႈလႆႈၶႂ်ႈပဵၼ်ၼၼ်ႉဝႃႈ မၼ်းတေလႆႈပႆၵႂႃႇၸွမ်းၵၼ်။ ၵူၺ်းၼႃႇဝႃႈ ၽၢၼ်တႄႉႁႃႉ ၵွတ်ႇတႄႉႁႃႉ ဢမ်ႇၸႂ်ႈၶႃႈ။ ၼိုင်ႈ ပေႃးႁဝ်းၶႂ်ႈႁူႉဝႃႈ ႁဝ်းဝူၼ်ႉၸိူင်ႉႁိုဝ်ၼႆ ႁႂ်ႈယွမ်းလူင်း လွင်ႈဢဝ်တူဝ်ၸဝ်ႈၵဝ်ႇၵႂႃႇတႅၵ်ႈၼိူင်း ၸိူဝ်းဢၼ်ပိူၼ်ႈမၢၵ်ႈမီးသေလိူဝ်ႁဝ်း။ သွင်မႃး ယႃႇယုမ်ႇယမ်ၼႂ်းသူဝ်ႇသျႄႇ ပိူၼ်ႈၸုင်ႁူဝ်ဢွၼ်ႁူဝ်ႁဝ်း ၶႂ်ႈႁဝ်းႁဵတ်း ၶႂ်ႈႁဝ်းပဵၼ် ၶႂ်ႈႁဝ်းမီးၵႃးမႂ်ႇ ၶႂ်ႈႁဝ်းမီးမေးမႂ်ႇ ၶႂ်ႈႁဝ်းသိုဝ်ႉသိူဝ်ႈၶူဝ်းမႂ်ႇ သိုဝ်ႉဝႅၼ်မႂ်ႇ ၶမ်းမႂ်ႇ။ ဢၼ်ၼႆႉ သူဝ်ႇသျႄႇ ပိူၼ်ႈတေဢွၼ်ႁူဝ်ႁဝ်း။ ႁဝ်းလူဝ်ႇလႆႈမီးသတိ ၼႂ်းၵၢၼ်တူၺ်းသူဝ်ႇသျႄႇ မိူၼ်ၼင်ႇတူၺ်းႁဝ်းၶႃႈယူႇယၢမ်းၼႆႉၼႆၶႃႈၼေႃႈ။ ဢၼ်မိူဝ်ႈၼႆႉ ႁဝ်းၶႃႈမႃးယွၼ်းပၼ်ပၢႆးဝူၼ်ႉ ဢမ်ႇလႆႈမႃးၸၼ်ၸုင်ပီႈၼွင်ႉၶဝ် ႁႂ်ႈၶႂ်ႈပဵၼ်ၵူၼ်း ၶီႈၼဵၵ်းတဵၵ်းတဵင်တူဝ်ၸဝ်ႈၵဝ်ႇဝႃႈ ၵဝ်ပဵၼ်ၵူၼ်းၵွတ်ႇၽၢၼ်။ သၢမ်မႃး ဝၢႆႇၼႃႈယုၵ်ႉယွင်ႈတူဝ်ၸဝ်ႈၵဝ်ႇၶိုၼ်း ဝႃႈႁဝ်းမီး ဢၼ်ပိူၼ်ႈဢမ်ႇမီး ၶူဝ်းၶွင်ဢၼ်ႁဝ်းမီးယူႇယၢမ်းမိူဝ်ႈလဵဝ် ဢမ်ႇဝႃႈပဵၼ်လုၵ်ႈလၢင်းၼၢင်းမေးႁဝ်းဢႃႈ ဢၼ်လီလီ ဢၼ်လီႁၵ်ႉ ဢူႈမႄႈဢၼ်လီ ဢူႈမႄႈဢၼ်တဵမ်ထူၼ်ႈ ပၢႆးယူႇလီဢၼ်ႁဝ်းမီး လိူဝ်ၸိူဝ်းပိူၼ်ႈဢမ်ႇမီး မၢင်ၸိူဝ်းပိူၼ်ႈပဵၼ်ယေႃးၵႃႇၵိၼ်ႇသႃႇ ႁဝ်းၵေႃႈဢမ်ႇလႆႈပဵၼ် ႁဝ်းၵေႃႈဢမ်ႇတိူဝ်ႉယေႃးၵႃႇ ဢမ်ႇ ၵွပ်ႈၼၼ်လႄႈ ႁဝ်းတေလႆႈမီး ၼိုင်ႈသင်ၶႃႈ ႁဝ်းၼွၼ်းဝၢၼ် ၼွၼ်းဢုၼ်ႇ ၵိၼ်ဝၢၼ် ၼွၼ်းလပ်းယူႇ တိုၼ်ႇလႆႈ ပႆလႆႈ ၵႂႃႇလႆႈ ႁဵတ်းလႆႈ။ ႁဝ်းဢမ်ႇမီးၼီႈမီးသိၼ် ဢမ်ႇၵႂႃႇၸိုၵ်းၼီႈၸိုၵ်းသိၼ်ၽႂ်။ ၼမ်ႇပၢတ်ႈ 4 မႃး ဝူၼ်ႉတူၺ်းလီလီၶႃႈ တၢင်းတုၵ်ႉၶ ဢၼ်ပၼ်ၽွၼ်းလီႁဝ်းၵွၼ်ႇ ႁႂ်ႈႁဝ်းမီးႁႅင်းၸႂ် ႁႂ်ႈႁဝ်းလႆႈမေႃၸုၵ်းမေႃၸၼ်ၼၼ်ႉ ပဵၼ်ၽွၼ်းလီၶႃႈ။ ဢၼ်ပဵၼ်တၢင်းတုၵ်ႉၶယၢပ်ႇၽိုတ်ႇႁဝ်းၶႃႈ သွၼ်ဝူၼ်ႉႁဵတ်းၼၼ်ၶႃႈ။ ႁႃႈမႃး ၵူၼ်းဢၼ်ပိူၼ်ႈၵိူတ်ႇမႃးယူႇၼႂ်း ဢူႈမႄႈမၢၵ်ႈမီး ပဵၼ်သထေး လႆႈၵိၼ်လီယူႇလီ ၶဝ်ၸိူဝ်းၼၼ်ႉ ပေႃးငႄႈတူၵ်းသႂ်ႇတၢင်းတုၵ်ႉၶယၢပ်ႇၽိုတ်ႇ ပေႃးၽၢၼ်ၵွတ်ႇၽၢၼ်မႃးဝၼ်းၼိုင်ႈမိူၼ်ႁဝ်းၼႆ ၶဝ်ၸိူဝ်းၼၼ်ႉ ၼိုင်ႈ ဢမ်ႇမေႃယူႇ ဢမ်ႇမေႃၵိၼ် ဢမ်ႇမေႃသဝ်း။ ၵွပ်ႈသင်ၶႃႈ။ ၵွပ်ႈၶဝ်ယၢမ်ႈယူႇလီၵိၼ်လီ ဢမ်ႇမေႃဢွၵ်ႇႁႅင်းတူဝ်ႁႅင်းၸႂ် ၵၢၼ်ထူပ်းတူဝ်ထူပ်း တၢင်းတုၵ်ႉၶယၢပ်ႇၽိုတ်ႇၵေႃႈ ၶဝ်ဢမ်ႇမီး။ ၶဝ်ၸိူဝ်းၼၼ်ႉ တေယူႇလႆႈယၢပ်ႇလိူဝ်ၸိူဝ်းႁဝ်း ဢၼ်ၵိူတ်ႇမႃးလႄႈ ႁဝ်းဝူၼ်ႉဝႃႈႁဝ်းၵွတ်ႇၽၢၼ်ၵူၺ်းၼႆၶႃႈၼႃႇ။ ဢၼ်ၼႆႉပဵၼ်ပၢႆးဝူၼ်ႉၶႃႈ ဢမ်ႇၸႂ်ႈတႄႉတႄႉၶႃႈၼေႃႈ။ သင်ဝႃႈႁဝ်းၶွတ်ႇယွတ်ႈဝူၼ်ႉလႆႈယဝ်ႉၼႆၸိုင် ႁဝ်းတေလႆႈမီး ပၢႆးဝူၼ်ႉ တၢင်းႁဵတ်းတၢင်းသၢင်ႈ ငိုၼ်းၶမ်းထိုင်မီးၼမ်တႄႉတႄႉၼႆၵေႃႈ ႁႂ်ႈႁဝ်းတွင်းဝႆႉဝႃႈ မၼ်းဢမ်ႇမီးၵႃႈမီးၶၼ် မၼ်းမီးၵႃႈမီးၶၼ်ဢေႇလိူဝ်သေၶူဝ်းၶွင် ဢၼ်ႁဝ်းမီးၼၼ်ႉ ပဵၼ်သင်ၶႃႈ။ ၼိုင်ႈ တၢင်းလီ၊ သွင် သတိ၊ သၢမ် ပိင်ႇၺႃႇ။ ပုတ်ႉထသႃႇသၼႃႇ ႁွင်ႉဝႃႈ ဢရိယသပ်းၼႆၶႃႈၼေႃႈ။ ၽႂ်မီးဝႆႉၼမ် ပွင်ႇဝႃႈပဵၼ်ၵူၼ်းလီ ပဵၼ်သထေးတႄႉတႄႉ ဝႃႈၼင်ႇၼၼ်ယဝ်ႉ။ ၽြႃးပဵၼ်ၸဝ်ႈတႅပ်းတတ်းဝႆႉၶႃႈ။ လိူဝ်သေႁဵတ်းႁႂ်ႈၵူၼ်းၵေႃႉၼၼ်ႉ ဢၼ်ႁူႉတူဝ် ဢၼ်ႁူႉၸၵ်းၸႂ်ၸဝ်ႈၵဝ်ႇ ဢၼ်မေႃဝူၼ်ႉ ဢၼ်မေႃလႅၵ်ႈလၢႆႈ ပေႃးႁဵတ်းလႆႈ လႅၵ်ႈလၢႆႈလႆႈဝႆးဝႆး တေပဵၼ်ၵူၼ်းမၢၵ်ႈမီး ပဵၼ်ၵူၼ်းမီးဢရိယသပ်း ပျေႃႇတူဝ်ပျေႃႇၸႂ် ယူႇတီႈလႂ်ၵေႃႈ မၢၵ်ႈမီး ၵူႈသမ်ႇၵူႈပိူင် ၼႂ်းၸူဝ်ႈၸၢတ်ႈပၢၼ်ၵူၼ်း ဢၼ်မီးလူမ်းထူၺ်ႈၸႂ်ယူႇဝၼ်းမိူဝ်ႈၼႆႉၼႆၶႃႈၼေႃႈ။ ฉันยากจนเหลือเกิน ส่วนใหญ่เราเปรียบเทียบตัวเองกับคนที่เขาร่ำรวยกว่าเรา เราไม่รู้จักเพียงพอต่างหากใช่หรือไม่ ไม่เพียงนะครับ เคยตรวจสอบสิ่งที่ตนเองมี ไม่ว่าจะเป็นสติปัญญา ไม่ว่าจะเป็นความดี ไม่ว่าจะเป็นความคิด ไม่ว่าจะเป็นนะฮะ คนที่อยู่รอบตัวรอบกายเรา เป็นทั้งคุณพ่อคุณแม่ บุคคลเหล่านั้น ศาสนาพุทธสอนให้เรารู้ว่า การมีเงินทองเป็นทรัพย์ภายนอก แต่อริยทรัพย์คือคุณธรรม และคุณงามความดีคือสติและปัญญา ทุกท่านครับ วันนี้พุทธศาสนาสอนให้เราสร้างอริยทรัพย์ แล้วสักวันหนึ่งเงินทองที่มีหรือไม่มี เราก็จะรู้ว่าการมีเงินทองหากเราขาดซึ่งความคิดที่ดี ขาดคุณธรรม สักวันหนึ่งนะครับ เราก็จะไม่รู้จักคำว่าร่ำรวยความสุข แต่ถ้าเรามีอริยทรัพย์ เรามีสติปัญญามากพอ แม้เราไม่ร่ำรวยด้วยทรัพย์สินเงินทองมากมายเหมือนคนอื่น แต่เราจะรวยสุข รวยทรัพย์ รวยอริยทรัพย์ ขอบพระคุณมาก ถ้าชอบกดไลค์ กดแชร์ ขอบพระคุณนะครับ เจอกัน မႂ်ႇသုင်ၶႃႈ။ ထုၵ်ႇၸႂ်မႅၼ်ႈၸႂ် ၸိူၵ်ႈယဝ်ႉ သပ်ႉသၶရၢႆႉ ပၼ်ႁႅင်း In Love Tai သေ။